ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 6 ၼႆၶႃႈၼေႃႈ၊ ဝၼ်းထီႉ 6 လိူၼ်ဢေႃးၵၢတ်ႉ ပီ 2022 ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသဝ်ၼႆၶႃႈ။ ဢေႃႈၶႃႈ။ လိူၼ် 9 မႂ်ႇ 10 ၶမ်ႈ ၼႆၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉ ၼင်ႇၵဝ်ႇၼႆၶႃႈၼေႃႈ။ ၶႃႈႁဝ်း ယိင်းၶႂၼ်ၶမ်းၶႃႈဢေႃႈ။ ၶႃႈႁဝ်း ယိင်းၸၢမ်လိုၼ်းၼႆၶႃႈ။ ဢေႃႈၶႃႈ ႁဝ်းၶႃႈ သွင်ၵေႃႉပီႈၼွင်ႉ ႁပ်ႉပုၼ်ႈၽွၼ်း ၸတ်းႁဵတ်းလၢႆးၵၢၼ် ၼႂ်းတွၼ်ႈလၢႆးၵၢၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ဢဝ်တီႈယူႇၸွမ်းပီႈၼွင်ႉၶဝ် ၵႂႃႇတေႃႇလၢႆးၵၢၼ်ႁဝ်းၶႃႈ။ ပေႃးယဝ်ႉတူဝ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇဝႆႉယူႇၼႆၵေႃႈ ယႃႇလိုမ်း ဢုပ်ႇဢူဝ်းတွင်ႈတၵ်ႉမႃးၶႃႈၼေႃႈ ဝႃႈၼႂ်းပိုၼ်ႉတီႈ ဢၼ်ပီႈၼွင်ႉၶဝ် ယူႇသင်သၢဝ်းဝႆႉယူႇၼၼ်ႉ ငဝ်းလၢႆးပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ၵဵဝ်ႇၵပ်းလွင်ႈၵၢၼ်ၵုၼ်ႇၵႃႉတၢင်းၶၢႆၵေႃႈလီ သုၼ်ႇလႆႈသုၼ်ႇပဵၼ်ၵေႃႈလီၼႆၶႃႈၼေႃႈ ၵူႈၸိူဝ်ႉၵူႈလွင်ႈ ဢၼ်ပေႃးပဵၼ်မီးမႃး ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈၵေႃႈ လႆႈဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ တေမႃးၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢေႃႈၶႃႈ။ တႄႇၸဵမ်ၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈၼွၵ်ႈမိူင်းၼႆၵေႃႈ ႁဝ်းၶႃႈၵေႃႈ လႆႈဢဝ်မႃးၶႆႈၼႄၵႂႃႇယူႇၼႆၶႃႈ။ ဢေႃႈၶႃႈ။ ထၢႆႇၵဵဝ်ႇလူၺ်ႈလွင်ႈ ၼႅၼ်ႇသီႇ ၽူဝ်ႇလူဝ်ႇသီႇ ၸိူဝ်းၼႆႉၶႃႈ ၵေႃႈလႆႈၵႂႃႇထၢႆႇဝၢၼ်ႇ လႄႈ ၽၢႆႇတၢင်းၶႄႇၶဝ်ၵေႃႈ လႆႈၶႂၢမ်းသပိတ်ႉ လႆႈဝႃႈၼၵ်းၼႃဝႆႉတႄႉတႄႉၼႆၶႃႈ။ ဢေႃႈၶႃႈ။ တႄႇသေၶႂၢမ်းသပိတ်ႉ ၼႅၼ်ႇသီႇ ၽူဝ်ႇလူဝ်ႇသီႇ ယဝ်ႉၵေႃႈ ယင်းၶႂၢမ်းသပိတ်ႉပႃး ယင်းဢမ်ႇ ၵဵဝ်ႇလူၺ်ႈလွင်ႈၸွမ်ၸႂ်ၼႂ်းၵႄႈၵၢင် ဢမေႇရိၵၢၼ်ႇ ၸိူဝ်းၼႆႉၵေႃႈ လႆႈဝႃႈ ယွမ်းလူင်းၼႆၶႃႈၼေႃႈ။ လူတ်းယွမ်းလူင်းတႄႉတႄႉၼႆၶႃႈ။ ဢေႃႈၶႃႈ။ လိူဝ်သေၼၼ်ႉၵေႃႈ ယင်းပၼ်ၾၢင်ႉ ထၢႆႇဝၢၼ်ႇၵေႃႈ ဢွၵ်ႇမႃးပၼ်ၾၢင်ႉ ၼိူဝ်ၵၢၼ် ၵဵဝ်ႇလူၺ်ႈလွင်ႈၵၢၼ်ၽိုၵ်းၽၢၼ်ႉၶႄႇၼႆႉ တေၸၢင်ႈႁဵတ်းႁႂ်ႈ ဢႃႇၼႃႇဢမ်းၼၢတ်ႈ ၼႂ်းပွတ်းတွၼ်ႈထၢႆႇဝၢၼ်ႇၼႆႉၵေႃႈ လႅၵ်ႈလၢႆႈမႃးလႆႈၼႆၶႃႈ။ ဢေႃႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆၶႃႈၼေႃႈ ၼွၵ်ႈမိူင်းပဵၼ်ယူႇမီးယူႇယၢမ်းလဵဝ်ၶႃႈဢေႃႈ တေလႆႈဝႃႈ ႁၢႆႉႁႅင်းၶိုၼ်ႈမႃးယူႇၼႆၶႃႈၼေႃႈ။ ဢေႃႈၶႃႈ။ ၼႂ်းၽွင်းယၢမ်းၶဵင်ႇၶႅင်ႇၵၼ်ၸိူင်ႉၼင်ႇၼႆၼႆၶႃႈဢေႃႈ ၽၢႆႇတၢင်း ၽွင်းလူင်ၽၢႆႇၼွၵ်ႈမိူင်း မႁႃႇဢမ်းၼၢတ်ႈ လၢႆလၢႆမိူင်းၶႃႈ ၶဝ်ႈႁူမ်ႈပၢင်ၵုမ် ဢေးသျႃးပွတ်းဝၼ်းဢွၵ်ႇၼႆႉ ၵႄႈလွင်ႈၶဵင်ႇၶႅင်ႇၶႄႇလႄႈ ဢမေႇရိၵၢၼ်ႇ ဢၼ်ပဵၼ်ယူႇယၢမ်းလဵဝ်ဝႆႉသေ ၼႅၼ်ႇသီႇ ပီႇလူဝ်ႇသီႇ ၶဝ်ႈၵႂႃႇတီႈထၢႆႇဝၢၼ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ၽွင်းလူင်ၽၢႆႇတၢင်းမိူင်းၶႄႇၵေႃႈ ဢွၵ်ႇၼႂ်းပၢင်ၵိၼ်ၶဝ်ႈႁူမ်ႈမူႇ ၼႂ်းၶမ်ႈၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ လွင်ႈဝႃႈဢမ်ႇႁၼ်ၸႂ် ယူႇတီႈ ၼႅၼ်ႇသီႇ ပီႇလူဝ်ႇသီႇ မႃးတီႈထၢႆႇဝၢၼ်ႇၼႆႉၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈတေမီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆၶႃႈၼေႃႈ။ ယၢမ်းလဵဝ်ၵေႃႈ လုၵ်ႉတီႈၼႃးၵွင်းမူး သိုပ်ႇဢွၵ်ႇၶၢဝ်းတၢင်း ၵျႂႃႉမိူဝ်းၵႂႃႇတီႈမိူင်းပၼ်ႇၼႆၶႃႈၼေႃႈ။ တေလႆႈဝႃႈ မိူဝ်ႈၼႆႉၵေႃႈ တေႁေႃးတြႃးတီႈမိူင်းပၼ်ႇၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေမႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶႃႈ ႁူမ်ႈပႃးတင်းၶၢဝ်ႇငၢဝ်း ဢၼ်ၼႆႉၵေႃႈ လိၵ်ႈယိုၼ်ႈၽၢၼ်ႇထိုင် ၽၢၼ်ႇတၢင်းတႆးလွတ်ႈလႅဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၵူၼ်းဢၼ်လႆႈႁႃလၢႆးၵႂႃႇၼႆၶႃႈ။ ဢေႃႈ ယွၼ်ႉၼၼ်လႄႈ ၶႂ်ႈႁႂ်ႈၶွႆႈၵၼ်ၶိုၼ်းၼၼ်ႉၶႃႈၼေႃႈ။ ယူႇတီႈၵေႃႉပဵၼ်ပီႈၼွင်ႉတၢင်းလင် လႆႈယိုၼ်ႈလိၵ်ႈၽၢၼ်ႇတၢင်းတႆးလွတ်ႈလႅဝ်းၶႃႈၼႆၶႃႈ။ ဢၼ်ၼႆႉၵေႃႈ တေမႃးတေႃႇတႆႇၶႆႈတႆႇၶေႃပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ မီးပီႈၼွင်ႉၶဝ် ႁပ်ႉထွမ်ႇယူႇတင်းၼမ်တင်းလၢႆၶႃႈ။ ဢေႃႈ ယူႇလၢႆလၢႆပိုၼ်ႉတီႈသေၵေႃႈ ပႂ်ႉႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယၢမ်းလဵဝ်ၶႃႈ ငဝ်းလၢႆးၾိင်ႈၾႃႉထႃႇသီႇ ပဵၼ်ႁိုဝ်ၽွင်ႈၼႆၶႃႈ။ ဢေႃႈ တီႈတၢင်းၵဵင်းမႆႇၵေႃႈလီ ၵုင်းထဵပ်ႈၵေႃႈလီၼႆၶႃႈၼေႃႈ။ ၸိူဝ်းဢၼ်ႁပ်ႉထွမ်ႇဝႆႉယူႇၼၼ်ႉၼႆၶႃႈ။ ဢေႃႈ ၶၢဝ်းႁိုဝ်ၶၢဝ်းၾူၼ်ႁဵတ်းၼႆ ယုမ်ႇယမ်ဝႃႈ ၾူၼ်တေၵႆႉၵႆႉတူၵ်းၼႆၶႃႈၼေႃႈ။ ဢွၵ်ႇတႃႇပႆတၢင်းၵေႃႈ လႆႈၾၢင်ႉၵၼ်ၼႆၶႃႈ။ ဢေႃႈ ႁူဝ်ပႃးတၢင်းငဝ်းလၢႆး ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉလႆႈၾၢင်ႉယူႇၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ၸိူဝ်ႉမႅင်း မၢၵ်ႇလႅင်းလိင်းၼႆၶႃႈၼေႃႈ။ ယွၼ်ႉပိူဝ်ႈတီႈတၢင်းမိူင်းထႆးၼႆႉၵေႃႈ ထူပ်းႁၼ်ထႅင်ႈၼိုင်ႈၵေႃႉၶႃႈ ဢၼ်ပဵၼ်ၽူႈယိင်း ဢႃႇယု 22 ပီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈၾၢင်ႉၵၼ်ၼႆၶႃႈ။ ဢဝ်ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်မၢၵ်ႇလႅင်းလိင်းၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၼိူဝ်ႉႁႃၶၢဝ်ႇၶႃႈ ဢွၼ်တၢင်းသုတ်းၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈလိၵ်ႈယိုၼ်ႈၽၢၼ်ႇတႆးလွတ်ႈလႅဝ်းၶႃႈ။ ဢေႃႈ ယွၼ်းတၢင်းႁူမ်ႈမိုဝ်း ပေႃႈမႄႈပီႈၼွင်ႉၵူၼ်းမိူင်း တီႈၸမ်တီႈၵႆတင်းသဵင်ႈၶႃႈ။ ဢေႃႈ သင်ဝႃႈၽူႈလႂ်ၽႂ်ႁူႉၸၵ်း ဢမ်ႇၼၼ် ထူပ်းႁၼ် ၼၢင်းသူၺ်ႇလႃႉၼႆၶႃႈၼေႃႈ ဝၢၼ်ႈလွႆလူင် ဢိူင်ႇပုင်းလူင်ၶႃႈ ၸႄႈဝဵင်းမိူင်းငေႃႉ ပေႃးၼႆၸိုင်ၼႆၶႃႈ။ ဢေႃႈ ၶႅၼ်းတေႃႈၵပ်းသိုပ်ႇၵႂႃႇပၼ်တီႈ ၼၢင်းႁွမ်လၢဝ် ၵေႃႉပဵၼ်ၼွင်ႉယိင်း ၼၢင်းသူၺ်ႇလႃႉ မၢႆၾူင်းမၢၼ်ႈ 0942163536 ဢမ်ႇၼၼ်ၵေႃႈ မၢႆၾူင်းတီႈႁိူၼ်းၼႆၶႃႈၼေႃႈ 0998401716 ၼႆၽွင်ႈၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၵေႃႉပဵၼ်ၼွင်ႉယိင်း ၼၢင်းႁွမ်လၢဝ်ၼႆႉ ၽၢၵ်ႇထိုင်ပီႈၼၢင်း ၼၢင်းသူၺ်ႇလႃႉ သင်ဝႃႈႁပ်ႉႁၼ်လိၵ်ႈဢၼ်ၼႆႉၼႆၶႃႈၼေႃႈ။ ၼၢင်းသူၺ်ႇလႃႉၼႆႉၶႃႈ မီးပီႈၼွင်ႉႁူၵ်းၵေႃႉၼႆၶႃႈ။ ဢေႃႈ မၼ်းၼၢင်းၼႆႉပဵၼ်ပီႈၼၢင်းၵေႃႉထီႉၼိုင်ႈ တေလႆႈဝႃႈပဵၼ်ၵေႃႉယႂ်ႇသုတ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႉထီႉသွင်သမ်ႉ ၸိုဝ်ႈႁွင်ႉဝႃႈ ၼၢင်းငူၺ်ႇၼႆၶႃႈ။ ၵေႃႉထီႉသၢမ် ၼၢင်းမူၼ်း၊ ၵေႃႉထီႉသီႇ ၼၢင်းၶမ်းၽွင်၊ ၵေႃႉထီႉႁႃႈ ၼၢင်းၸၢမ်ၶမ်း လႄႈ ၵေႃႉထီႉႁူၵ်းၼႆႉ ၼၢင်းႁွမ်လၢဝ်ၼႆၶႃႈ။ ဢေႃႈ မီးပီႈၼွင်ႉႁူမ်ႈတွင်ႉတင်းမူတ်းႁူၵ်းၵေႃႉၼႆၶႃႈၼေႃႈ။ ၼၢင်းသူၺ်ႇလႃႉၼႆႉ ၵေႃႉထီႉႁူၵ်းၼႆၶႃႈ။ ဢေႃႈ ႁူမ်ႈတွင်ႉႁူၵ်းၵေႃႉၼႆႉၵေႃႈ ပဵၼ်ၼၢင်းယိင်းလၢႆလၢႆၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းႁွမ်လၢဝ်ၶဝ် ပီႈၼွင်ႉၼႆၶႃႈ။ ဢေႃႈ တီႈယူႇဝၢၼ်ႈလွႆလူင် ဢိူင်ႇပုင်းလူင် ၸႄႈဝဵင်းမိူင်းငေႃႉ ပဵၼ်လုၵ်ႈယိင်းလုင်းပွင်ႉ ပႃႈၶိူဝ်းသေ ယဝ်ႉၵေႃႈ ၼၢင်းသူၺ်ႇလႃႉၼႆႉၶႃႈ လႆႈတႄႇၼႃႈႁိူၼ်းၸွမ်း ၵေႃႉပဵၼ်လုၵ်ႈၸၢႆး ၸၢႆးမူး ဢၼ်မီးၸိုဝ်ႈဝႃႈ ၸၢႆးတီႇဝိင်ႇသေ ယဝ်ႉၵေႃႈ လႆႈမီးလုၵ်ႈႁူမ်ႈၵၼ်သွင်ၵေႃႉၼႆၶႃႈၼေႃႈ။ ၵေႃႉထီႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းၽူၺ်းလၢဝ်၊ ၵေႃႉထီႉသွင် ႁွင်ႉဝႃႈ ၸၢႆးၶိူဝ်းလႅင်း ဝႃႈၼႆသေၼႆၶႃႈ။ ဝၢႆးသေတႄႇၼႃႈႁိူၼ်းလႆႈ 3 ပီယဝ်ႉ ၼၢင်းသူၺ်ႇလႃႉ ၶိုၼ်းၵႂႃႇသူႇၸႂ်းတီႈႁိူၼ်းသၢမ်ပွၵ်ႈလႄႈ ဝၢႆးၼႆႉမႃးၵေႃႈ ပဵၼ်ဢၼ်လႆႈၶၢတ်ႇလွင်ႈၵပ်းသိုပ်ႇၵၼ် ၶၢဝ်းတၢင်း 4 ပီသေၵေႃႈ တေႃႇထိုင်ယၢမ်းလဵဝ်ၼႆၶႃႈၼေႃႈ ၶၢဝ်ႇငၢဝ်းၵေႃႈ ဢမ်ႇလႆႈငိၼ်းၼႆၶႃႈ။ ၵေႃႉပဵၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ပဵၼ်ဢၼ်ၸႂ်ထိုင်လႄႈ မႆႈၸႂ်တႄႉတႄႉဝႃႈဝႃႈၼႆၶႃႈ။ ဢေႃႈ ယဝ်ႉၵေႃႈ သင်ဝႃႈ ၼၢင်းသူၺ်ႇလႃႉ သင်ၸိူဝ်ႉဝႃႈ ၼၢင်းသူၺ်ႇလႃႉၼႆႉၼႆၶႃႈၼေႃႈ လႆႈႁၼ်မႅၼ်ႈၺႃးၶၢဝ်ႇၼႆႉ ပေႃးၼႆၸိုင် ၶႅၼ်းတေႃႈလႆႈ ႁႂ်ႈလႆႈၵပ်းသိုပ်ႇမႃးႁႃ ပေႃးဝႃႈၸၢင်ႈၵႂႃႇၸၢင်ႈမႃးၼႆၵေႃႈ ၶႂ်ႈႁႂ်ႈမႃးလႄႇမႃးၸၢႆးတီႈႁိူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵေႃႉပဵၼ်ပီႈၼွင်ႉတၢင်းႁိူၼ်း ဢၼ်ပဵၼ်ပေႃႈမႄႈၵေႃႈလီ ၼၢင်းႁွမ်လၢဝ်ၶဝ် ႁူမ်ႈပႃးတင်း ဢၼ်ၵိုတ်းယူႇထႅင်ႈသီႇၵေႃႉပီႈၼွင်ႉၼႆႉၵေႃႈ ပဵၼ်ဢၼ်ၸႂ်ထိုင်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈလႆႈႁပ်ႉႁၼ် လိၵ်ႈယိုၼ်ႈၽၢၼ်ႇထိုင်တႆးလွတ်ႈလႅဝ်း ၽၢၼ်ႇတၢင်းတႆးလွတ်ႈလႅဝ်းၼႆၵေႃႈ လႆႈပွၵ်ႈမိူဝ်းႁႃ မိူဝ်းလႄႇမိူဝ်းၸၢႆး ဢမ်ႇၼၼ်ၵေႃႈ ၵပ်းသိုပ်ႇႁႃတၢင်းၾူင်းၸိူဝ်းၼႆႉၵေႃႈ ၶႅၼ်းလီယူႇၼႆၶႃႈၼေႃႈ။ မၢႆၾူင်းၵေႃႈ ပၼ်ဝႆႉပၢႆးယူႇၼႆၶႃႈ။ ဢေႃႈ ၶႃႈ ၵေႃႈမီးပီႈၼွင်ႉႁဝ်းၶဝ်ၵေႃႈ ယူႇဢုပ်ႇဢူဝ်းတူင်ႉတၵ်ႉမႃးယူႇၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇၵဵင်းမႆႇ ၽႃႉငိုပ်ႈၼႃႇၶႃႈၼႆၶႃႈ။ ၾူၼ်တူၵ်းယဝ်ႉၶႃႈၼႆၶႃႈ တီႈၵဵင်းမႆႇၼႆၶႃႈၼေႃႈ။ ၵေႃႈမီးပီႈၼွင်ႉႁဝ်းၶဝ် ဢုပ်ႇဢူဝ်းမႃး ပႃးလၢႆးၵၢၼ်ႁဝ်းၶႃႈၼႆၶႃႈ။ ပႂ်ႉပၼ်ႁႅင်းယိင်းတႆးလွတ်ႈလႅဝ်းႁဝ်းၶဝ် တင်းသွင်ၵေႃႉယူႇၼႆၶႃႈၼေႃႈ။ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းလႄႈ ပိုၼ်ၽႄႈပၼ်လၢႆးၵၢၼ်ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ၼႆႉၵေႃႈ ယုမ်ႇယမ်ဝႃႈ ဢၼ်ႁဝ်းၶႃႈမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၼႆႉ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ၵႂႃႇယူႇၼႆၶႃႈၼေႃႈ။ ၶၢဝ်ႇငၢဝ်းဢၼ်ၶိုတ်းတၼ်းၼႆၶႃႈ။ ဢေႃႈ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈ ယွၼ်ႉပိူဝ်ႈဢမ်ႇလႆႈၶႂၢင်ႉယူတ်းယႃလႄႈ လုၵ်ႈဢွၼ်ႇၶႃႈ ဢႃႇယု 11 ၶူပ်ႇၼႆႉ လႆႈလူႉသဵင်ႈတၢႆၵႂႃႇၼႆၶႃႈ တီႈတၢင်းဝဵင်းယေႇၽိဝ်ႇၼႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႃးၵၢတ်ႉ 2022 ပီတႆး 2116 ၼီႈ လိူၼ် 9 မႂ်ႇ 8 ၶမ်ႈၼၼ်ႉၼႆၶႃႈ။ ၽွင်းယၢမ်းၵၢင်ၼႂ်ၶႃႈ ၽွင်းမိူဝ်ႈၵူၼ်းပၢႆႈၽေးသိုၵ်း တီႈဝဵင်းယေႇၽိဝ်ႇၼၼ်ႉၼႆၶႃႈ ၸႄႈတွၼ်ႈ ထဝ်ႈဝႄႇ တိူင်းတၼိၼ်းတႃႇယီႇၼၼ်ႉ မီးလုၵ်ႈဢွၼ်ႇ ဢႃႇယု 11 ၶူပ်ႇၶႃႈ ၸိုဝ်ႈ မွင်ႇၼူဝ်းၼူဝ်းလႃႉပျေႃႉၼႆၶႃႈ ဢမ်ႇလႆႈၶႂၢင်ႉယူတ်းယႃ ၶိုတ်းၶၢဝ်းယၢမ်းသေ လႆႈလူႉတၢႆၵႂႃႇၼႆၶႃႈ။ ၵူၼ်းမိူင်းၵေႃႉၼိုင်ႈလၢတ်ႈၼႄဝႃႈ လုၵ်ႈဢွၼ်ႇၼႆႉ ယွၼ်ႉ ပွတ်ႇဢမ်ႇပေႃးလီၶႃႈဢေႃႈ ၼႆၶႃႈ။ ၵမ်းၵမ်းဢမ်ႇယူႇလီ ပဵၼ်ၸိူင်ႉၼၼ်လႄႈ မၼ်းၵေႃႈႁိူဝ်ႉဢူၼ်ႈႁႅင်းမႃး သမ်ႉဢမ်ႇလႆႈၶႂၢင်ႉယူတ်းယႃ ၶိုတ်းၶၢဝ်းယၢမ်း ၼႆၶႃႈ။ ၵေႃႈလႆႈလူႉသဵင်ႈတၢႆၵႂႃႇ ၼႆၶႃႈ။ ၶၢပ်ႈတူဝ်တၢႆ မွင်ႇၼူဝ်းၼူဝ်းလႃႉပျေႃႉတႄႉ ပေႃႈမႄႈမၼ်းၸၢႆးလႄႈ ၼႆၶႃႈၼေႃႈ။ ပျေႉ ၼႆၶႃႈ။ ဢေႃႈၶႃႈ။ ပေႃႈမႄႈမၼ်းၸၢႆးလႄႈ ၵူၼ်းဝၢၼ်ႈ ဢွၼ်ၵၼ်ၽင်လိၼ်ယဝ်ႉတူဝ်ႈလီငၢမ်းၵႂႃႇ ၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶႃႈ ထူဝ်းသိုၵ်းၶဝ်ႈဝၢၼ်ႈလႄႈ ၵူၼ်းဝၢၼ်ႈမွၵ်ႈ 1000 ၵေႃႉၼႆႉၵေႃႈ လႆႈဢွၵ်ႇပၢႆႈသွၼ်ႈသဝ်းၵႂႃႇယူႇဝႆႉတီႈလွတ်ႈၽေး ၼႆၶႃႈ။ ၽွင်းၼႆႉသမ်ႉပဵၼ်ၽွင်းၶၢဝ်းႁိုဝ်ႉၶၢဝ်းၾူၼ်လႄႈ ၵူၼ်းမိူင်းဢၼ်ပၢႆႈၽေးၵေႃႈ လႆႈဝႃႈ မီးလွင်ႈယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ် ၽႃႈယၢင် ဢိၵ်ႇတင်း ယႃႈယႃတႃႇတေယူတ်းယႃ ၸိူဝ်းၼႆႉၵေႃႈ လႆႈဝႃႈလူဝ်ႇတၢင်းၸွႆႈထႅမ်တႄႉတႄႉ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈဢမ်ႇႁပ်ႉၶဝ်ႈယူတ်းယႃလုၵ်ႈဢွၼ်ႇ ၼႆၶႃႈၼေႃႈ။ ႁဵတ်းႁႂ်ႈ ဢေႃႈၶႃႈ လုၵ်ႈဢွၼ်ႇပေႃးထိုင်သၢႆၸႂ် ၼႆၶႃႈ။ ဢေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼိူဝ်ၵူၼ်းမိူင်း ၼႆၶႃႈ။ ဢေႃႈ ၸိူင်ႉႁိုဝ်ၵေႃႈလီ ၼႆၶႃႈၼေႃႈ လွင်ႈႁူၵ်းႁၢႆႉၸႃႉၸိူဝ်းၼႆႉၶႃႈ သင်ဝႃႈမီးပၢင်တိုၵ်းသိုၵ်းသိူဝ်မႃး ၼႆၶႃႈၼေႃႈ ၽွၼ်းတုမ်ႉယွၼ်ႈၼႆႉ တေတူၵ်းထိုင်ၵူၼ်းမိူင်းၵူၺ်း ၼႆၶႃႈ။ ဢေႃႈ ပဵၼ်ဢၼ်ၸႂ်ဢမ်ႇလီတႄႉတႄႉ ၼႆၶႃႈၼေႃႈ။ မီးပီႈၼွင်ႉၶဝ် ဢုပ်ႇဢူဝ်း တင်းၼမ်တင်းလၢႆၶႃႈၼေႃႈ ႁပ်ႉထွမ်ႇယူႇတီႈတၢင်းၼမ်ႉတူႈၵူႈဝၼ်း ၼႆၶႃႈ။ ဢေႃႈ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ပီႈၼွင်ႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ မႂ်ႇသုင်တင်းသွင်ၵေႃႉၶႃႈ ၼႆၶႃႈ။ ဢေႃႈၶႃႈ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ မႃးတူၺ်းၶၢဝ်ႇငၢဝ်းၵၢၼ်သႃႇသၼႃႇဢိတ်းၼိုင်ႈၶႃႈ။ ဢေႃႈ ဢၼ်ၼႆႉၵေႃႈ ဝၢႆးသေ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇထၢမ်မႃးယဝ်ႉၶႃႈ။ ၼႆႉၵေႃႈ ၸဝ်ႈပေႃႈဝုၼ်းၸုမ်ႉ ၵျႂႃႉမိူဝ်းႁွတ်ႈၽႅဝ်ထိုင်တီႈတၢင်းဝဵင်းမိူင်းပၼ်ႇ ၼႆၶႃႈၼေႃႈ။ မိူဝ်ႈၼႆႉၶႃႈ ၼႂ်းဝၼ်းထီႉ 6 လိူၼ်ဢေႃးၵၢတ်ႉ ပီ 2022 ၼႆႉၶႃႈ။ ဢေႃႈ ၼႂ်းလိူၼ် 9 မႂ်ႇ 10 ၶမ်ႈ ပီလႆႈ 2116 ၼီႈၶႃႈ ယၢမ်းၵၢင်ၼႂ်ၼႆႉၶႃႈ။ ဢေႃႈ ဝၢႆးသေတၢင်ႇထီးၵွင်းမူး သပ်ႉပိၺ်ႇၺႃႇမင်ႇၵလႃႇ ၸုမ်ႉမိူင်း ၵွင်းမူး ၽြႃးၼရေးသူၼ် ၼႆၶႃႈၼေႃႈ ဢၼ်မီးတီႈဝၢၼ်ႈႁူၺ်ႈဢေႃႈ ဢိူင်ႇၼႃးၵွင်းမူး ၸႄႈဝဵင်းမိူင်းတူၼ်ၼၼ်ႉၵေႃႈ ယဝ်ႉတူဝ်ႈ ၼႆၶႃႈၼေႃႈ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လုၵ်ႉတီႈၼႃးၵွင်းမူး သိုပ်ႇဢွၵ်ႇၶၢဝ်းတၢင်း ၵျႂႃႉမိူဝ်းတီႈဝဵင်းမိူင်းပၼ်ႇ ၼႆၶႃႈ။ ဢေႃႈ ပေႃးထိုင်မႃးမိူဝ်ႈၽုၵ်ႈ ၼႂ်းဝၼ်းထီႉ 7 လိူၼ်ဢေႃးၵၢတ်ႉ ပီ 2022 ၼႆႉၶႃႈ တေလုၵ်ႉတီႈတၢင်းဝဵင်းမိူင်းပၼ်ႇ သေၵေႃႈ သိုပ်ႇၶၢဝ်းတၢင်း ၵျႂႃႉမိူဝ်းလၢင်းၶိူဝ်း မိူင်းၼၢႆး ၼမ်ႉၸၢင် ပၢင်လႅင်းသႂ် ပၢင်လူင် ၼႆၶႃႈၼေႃႈ။ ဝၢႆးသေၼၼ်ႉၶႃႈ တေလုၵ်ႉတီႈပၢင်လူင် သိုပ်ႇၶၢဝ်းတၢင်း လွႆလႅမ် ၵဵင်းတုင် တႃႈၶီႈလဵၵ်း မိူင်းၽူင်း ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တေၵျႂႃႉမိူဝ်းၵႂႃႇတၢင်းၼၼ်ႉ ၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ႁၢင်ႈႁႅၼ်းဝႆႉ တႃႇတေၵျႂႃႉမိူဝ်းၵဵင်းတုင် တႃႈၶီႈလဵၵ်း မိူင်းၽူင်း ဝႃႈၼႆသေတႃႉၵေႃႈ ယၢမ်းလဵဝ်တႄႉၵေႃႈ လႆႈလႅၵ်ႈလၢႆႈၶၢဝ်းတၢင်းပဵၼ် မိူင်းတႆးပွတ်းၸၢၼ်း ၼႆၶႃႈ။ ဢေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ ၶဝ်ႈထမ်ႈတဵမ် 3 ပီ 3 လိူၼ် 3 ဝၼ်းလႄႈ ဢွၵ်ႇထမ်ႈတီႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ မိူဝ်ႈၼႂ်းဝၼ်းထီႉ 1 လိူၼ်ဢေႃးၵၢတ်ႉ ပီ 2022 သေယဝ်ႉၶႃႈ သင်ၶၸဝ်ႈ ႁူမ်ႈပႃး တၵႃႇသထႃး တီႈၸမ်တီႈၵႆ ဢွၼ်ၵၼ်ပႂ်ႉႁပ်ႉတွၼ်ႈ ပူႇၸေႃႇဝႆႈသႃ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈထမ်ႈမိူင်းၵႅတ်ႇ ပဵၼ်ဢၼ်ၵိုၼ်းၵိုၼ်းၶွၼ်ႈၶွၼ်ႈ ၼႆၶႃႈၼေႃႈ။ ၼႆႉၵေႃႈ ပီႈၼွင်ႉၶဝ် တေလႆႈႁပ်ႉႁၼ်ၵၼ်ယူႇ ၼႆၶႃႈ။ ဢေႃႈ ဢေႃႈၶႃႈ ဝၢႆးသေ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ ဢွၵ်ႇထမ်ႈယဝ်ႉၼၼ်ႉၶႃႈၼေႃႈ ၸဝ်ႈႁဝ်း ႁေႃးတြႃးပၼ် တၵႃႇသထႃး ၸိူဝ်းမႃးႁူမ်ႈႁပ်ႉတွၼ်ႈ ပူႇၸေႃႇဝႆႈသႃ တႃႇၶၢဝ်းတၢင်း 4 ၶိုၼ်း ၼႆၶႃႈ။ ဢဝ်တီႈတၢင်းတီႈထမ်ႈမိူင်းၵႅတ်ႇၼၼ်ႉၶႃႈ။ ယဝ်ႉၵေႃႈ ထိုင်မႃးမိူဝ်ႈဝႃးၼႆႉ ၼႆၶႃႈၼေႃႈ ပူၼ်ႉမႃးမိူဝ်ႈဝႃး ၼႂ်းဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2022 ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၸင်ႇသိုပ်ႇၶၢဝ်းတၢင်း ပွင်ၵၢၼ်သႃႇသၼႃႇ ၵျွၵ်ႉၵႂႃႇတၢင်ႇတီႈ မိူၼ်ၼင်ႇတီႈၼႃးၵွင်းမူးၶႃႈၼေႃႈ ၵေႃႈ ၵျွၵ်ႉၵႂႃႇတၢင်ႇထီးၵွင်းမူး ယဝ်ႉၵေႃႈ တီႈတၢင်းၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းၸၢၼ်း ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ၸိူဝ်းဢၼ်ယူႇၼႂ်း မိူၼ်ၼင်ႇမိူင်းပၼ်ႇၶႃႈၼေႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ၶမ်ႈၼႆႉ တေလႆႈႁပ်ႉထွမ်ႇထမ်းတြႃး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႆၶႃႈ။ ဢေႃႈ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈမႃးၶႃႈ ၸဝ်ႈပေႃႈသိၼ်ထမ်း တေၵျွၵ်ႉၵႂႃႇတၢင်း လၢင်းၶိူဝ်း မိူင်းၼၢႆး ၼမ်ႉၸၢင် ပၢင်လႅင်းသႂ် ပၢင်လူင် ၸိူဝ်းၼႆႉ ၼႆၶႃႈၼေႃႈ။ ယုမ်ႇယမ်ဝႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းႁဝ်းၶဝ် ပႂ်ႉႁူမ်ၸူမ်းႁပ်ႉတွၼ်ႈ တွၼ်ႈတႃႇတေထွမ်ႇတြႃးထမ်းၸဝ်ႈ ဢၼ်ပဵၼ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈယူႇ ၼႆၶႃႈ။ ဢေႃႈ ယုမ်ႇယမ်ဝႃႈ တေၵိုၼ်းၵိုၼ်းၶွၼ်ႈၶွၼ်ႈ ၼင်ႇမိူၼ်တီႈထမ်ႈမိူင်းၵႅတ်ႇမိူၼ်ၵၼ် ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးပီႈၼွင်ႉႁဝ်းၶဝ် လၢတ်ႈမႃးဝႃႈ ဢမ်ႇလႆႈငိၼ်းသဵင်ယဝ်ႉၶႃႈ ၼႆၶႃႈ။ ယၢမ်းလဵဝ်ၶႃႈလူး ၸွင်ႇလႆႈငိၼ်း ၼႆၶႃႈၼေႃႈ။ ၶႃႈ ၸွင်ႇၼင်ႇၶိူင်ႈသဵင်ႁဝ်းၶႃႈ ယင်းဢမ်ႇပႆႇလႆႈလီ ၼႆၶႃႈလႄႈ ဢေႃႈၶႃႈ ဢမ်ႇပႆႇပေႃးၶႅမ်ႉ ၼႆၶႃႈ။ ၶိူင်ႈသဵင်ႁဝ်းမၼ်းၵဝ်ႇၼႃႇယဝ်ႉ ၼႆၶႃႈလႄႈ ၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ မီးပၼ်ႁႃ ပီႈၼွင်ႉၶဝ် ၼႆၶႃႈၼေႃႈ။ ႁပ်ႉထွမ်ႇ ယွၼ်ႉပိူဝ်ႈဝႃႈ တေႃႈလဵဝ် ၼႆၶႃႈၼေႃႈ ထႅင်ႈၽၢႆႇထႅင်ႈလွင်ႈၼိုင်ႈၵေႃႈ ၾႃႉၽူၼ် တူၵ်းၼႆၶႃႈ။ ဢေႃႈ ၼႆႉၵေႃႈ ယွၼ်းၼွမ်းထိုင်ပီႈၼွင်ႉၶဝ်ယူႇၼႆၶႃႈၼေႃႈ။ ယၢမ်းလဵဝ် ၸွင်ႇလႆႈယိၼ်းသဵင်ၶႃႈႁိုဝ်ၼႆၶႃႈၼေႃႈ။ သင်ဝႃႈ ဢမ်ႇပေႃးလႆႈယိၼ်းၼႆၵေႃႈ ၽၢႆႇတၢင်းၶိူင်ႈသဵင်ႁဝ်းၶႃႈ တေၶတ်းၸႂ်မူၼ်ႉမႄးၵႂႃႇၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ယွၼ်းၼွမ်းထိုင်ပီႈၼွင်ႉၶဝ်ၵူႈၵေႃႉယူႇၼႆၶႃႈၼေႃႈ ၸိူဝ်းဢၼ်ၶဝ်ႈမႃးႁပ်ႉထွမ်ႇၼႆၶႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းႁဝ်းၶႃႈၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးပီႈၼွင်ႉႁဝ်းၶဝ်ၵေႃႈ လၢတ်ႈမႃးယူႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း တီႈၵဵဝ်ႇလူၺ်ႈလွင်ႈတၢင်းထႆႇဝၢၼ်ႇၼႆႉ ဢိတ်းၼိုင်ႈၼႆၶႃႈ။ ထႆႇဝၢၼ်ႇၵေႃႈ လႆႈပၼ်ၾၢင်ႉဝႃႈ ၵၢၼ်ၽိုၵ်းၽွၼ်ႉသိုၵ်းၶႄႇၼၼ်ႉၼႆၶႃႈ တေၸၢင်ႈလႅၵ်ႈလၢႆႈဢႃႇၼႃႇ တီႈၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇမၼ်းၼၼ်ႉလႆႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ဢေႃးၵတ်ႉ ပီ 2022 ၼၼ်ႉၼႆၶႃႈ ၽူႈမီးပုၼ်ႈၽွၼ်းထႆႇဝၢၼ်ႇ လၢတ်ႈဝႃႈ ၶႄႇလႆႈသူင်ႇႁိူဝ်းမိၼ်တိုၵ်းလႄႈႁိူဝ်းတိုၵ်းၼႆၶႃႈ တပ်ႉသိုၵ်းၶႄႇ ယၢမ်ႈၶၢမ်ႈသဵၼ်ႈၶိုင်ႈၵၢင် တီႈၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇၼၼ်ႉၼႆၶႃႈ။ ၽၢႆႇတၢင်းလူင်ပွင်ၸိုင်ႈထႆႇဝၢၼ်ႇၵေႃႈ လႆႈပၼ်ၾၢင်ႉၶႄႇၵႂႃႇ ဝႃႈသင်လူင်ပွင်ၸိုင်ႈၶႄႇၼၼ်ႉၼႆၶႃႈ ယင်းတိုၵ်ႉမီးလွင်ႈတူင်ႉၼိုင် တီႈၵဵဝ်ႇလူၺ်ႈလွင်ႈတီႈၼႂ်းပိုၼ်ႉတီႈၸိူဝ်းၼႆႉယူႇၼႆ တေၸၢင်ႈမီးလွင်ႈလႅၵ်ႈလၢႆႈမႃးၼႆၶႃႈ။ တပ်ႉသိုၵ်းၶႄႇၼၼ်ႉၵေႃႈ လႆႈသူင်ႇႁိူဝ်းမိၼ်မွၵ်ႈ 68 လမ်း လႄႈ ႁိူဝ်းမွၵ်ႈ 13 လမ်းၼႆႉၼႆၶႃႈ တူင်ႉၼိုင်ႁဵတ်းသၢင်ႈယူႇတီႈၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇၼၼ်ႉၼႆၶႃႈ။ ၼႂ်းဝၼ်းထီႉ 5 လိူၼ်ဢေႃးၵတ်ႉၼႆႉၵေႃႈ လိူၼ်ဢေႃးၵတ်ႉ 2022 ၼႆႉၵေႃႈ လႆႈဝႃႈပဵၼ်ဝၼ်းထီႉ 2 ယဝ်ႉ ဢၼ်တီႈတပ်ႉသိုၵ်းၶႄႇၶဝ် ၽိုၵ်းၽွၼ်ႉၵၢၼ်သိုၵ်း တီႈထပ်းၵၼ် တီႈဢၼ်မီးႁိူဝ်းမိၼ် လႄႈ ႁိူဝ်းတပ်ႉသိုၵ်းၶႄႇၼၼ်ႉၼႆၶႃႈ တီႈၼႂ်းပိုၼ်ႉတီႈထႆႇဝၢၼ်ႇၼၼ်ႉ လႄႈ ပဵၼ်လႆႈဝႃႈ ၶၢမ်ႈသဵၼ်ႈၶိုင်ႈၵၢင်ပိုၼ်ႉတီႈၵႅပ်ႈထႆႇဝၢၼ်ႇ ဢၼ်မိူၼ်ပဵၼ်သဵၼ်ႈၶၢမ်ႈလႅၼ်လိၼ် ၶွင်တင်းသွင်ၽၢႆႇၼၼ်ႉၼႆၶႃႈ။ ၵၢၼ်ၽိုၵ်းသိုၵ်းၼႆႉၵေႃႈ လႆႈဝႃႈ ပူၼ်ႉပႅၼ်သဵၼ်ႈၶိုင်ႈၵၢင်ပိုၼ်ႉတီႈၵႅပ်ႈထႆႇဝၢၼ်ႇမႃးတႄႉတႄႉယူႇၼႆၶႃႈ။ လွင်ႈတူင်ႉၼိုင်ၶႄႇၼႆႉၵေႃႈ ၼႄႁႂ်ႈႁၼ်ဝႃႈ မီးလွင်ႈဢမ်ႇႁၢၼ်ႉၸႂ်ၼိူဝ် ႁူဝ်ပဝ်ႈသၽႃးတႅၼ်းၽွင်းၵူၼ်းမိူင်းဢမေႇရိၵၢၼ်ႇ ၼႅၼ်ႇသီႇ ၽူဝ်ႇလူဝ်ႇသီႇ ဢၼ်မႃးတီႈထႆႇဝၢၼ်ႇၼၼ်ႉတႄႉတႄႉၼႆၶႃႈ။ ယွၼ်ႉၶႄႇႁၼ်ဝႃႈ ထႆႇဝၢၼ်ႇၼၼ်ႉ ပဵၼ်ၸႄႈမိူင်းၼိုင်ႈၶွင်မိူင်းၶႄႇလႄႈ ယၢမ်ႈလၢတ်ႈဝႃႈ သင်ၸမ်ပဵၼ်ၵေႃႈ ၽွမ်ႉတႃႇတေၶဝ်ႈသိမ်းဢဝ်ၵုၼ်ထႆႇဝၢၼ်ႇၼၼ်ႉလႆႈၼႆၶႃႈ။ ပႅၵ်ႉသမ်ႉဝႃႈ ၽူႈမီးပုၼ်ႈၽွၼ်းၼႂ်းထႆႇဝၢၼ်ႇလႄႈ ဢမေႇရိၵၢၼ်ႇၼၼ်ႉ ယၢမ်ႈလၢတ်ႈဝႃႈ ဢမ်ႇၶႂ်ႈႁႂ်ႈမီးလွင်ႈၶဵင်ႈၶႅင်ၵၼ် တီႈၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇ ႁႂ်ႈတိူဝ်းၶိုၼ်ႈမႃးထႅင်ႈၼႆၶႃႈ။ ၵူၺ်းၵႃႈ ၵၢၼ်ၽိုၵ်းၽွၼ်ႉသိုၵ်းၶႄႇၼၼ်ႉသမ်ႉ ႁဵတ်းႁႂ်ႈမီးလွင်ႈလီမႆႈၸႂ်မႃးထႅင်ႈ လႄႈ တေၸၢင်ႈမီးၵၢၼ်ၶၢတ်ႈလၢမ်း ဢၼ်ၽိတ်းပိူင်ႈဝႆႉယူႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႃးၵတ်ႉ 2022 ၼၼ်ႉၵေႃႈ ၶႄႇၶႃႈ လႆႈၸၢမ်းယိုဝ်းမၢၵ်ႇမိတ်ႉသၢႆး ၶဝ်ႈၸမ်ထႆႇဝၢၼ်ႇ။ ၽၢႆႇတၢင်းၵၢၼ်ၸပၢၼ်ႇၵေႃႈ လၢတ်ႈဝႃႈ မၢၵ်ႇမိတ်ႉသၢႆး ဢေႇသုတ်း ဢမ်ႇယွမ်းသီႇလုၵ်ႈၼႆၶႃႈ။ လုၵ်ႉထုၵ်ႇယိုဝ်းၶၢမ်ႈၵုၼ်ထႆႇဝၢၼ်ႇ ယူႇတီႈၽၢႆႇၼိုင်ႈသေ ယိုဝ်းၶၢမ်ႈၵႂႃႇထႅင်ႈၽၢႆႇၼိုင်ႈၼႆၶႃႈ။ လိူဝ်သေၼၼ်ႉၵေႃႈ မီးမၢၵ်ႇမိတ်ႉသၢႆးႁႃႈလုၵ်ႈၶႃႈ တူၵ်းလူင်းၵႂႃႇတီႈၼႂ်းပၢင်ႇလၢႆႇၶႄႇ ပိုၼ်ႉတီႈၵၢၼ်ၵႃႉၶၢႆၶွင်ၸပၢၼ်ႇၼၼ်ႉၼႆၶႃႈ။ ၽၢႆႇတၢင်းၸွမ်ၽွင်းလူင်ၸပၢၼ်ႇၵေႃႈ လၢတ်ႈဝႃႈ လွင်ႈႁဵတ်းသၢင်ႈၶႄႇၼႆႉၶႃႈ မီးလွင်ႈတုမ်ႉယွၼ်ႈ ဢၼ်ႁၢႆႉႁႅင်းဝႆႉ တႃႇလွင်ႈၵတ်းယဵၼ်ၼိမ်သဝ်း လႄႈ လွင်ႈလွတ်ႈလႅဝ်း တီႈၼႂ်းပွတ်းတွၼ်ႈဢေးသျႃး ပႄႇသိၾိၵ်ႉ သေဢမ်ႇၵႃး ႁူမ်ႈထိုင်ပႃးတီႈၼႂ်းလုမ်ႈၾႃႉၼႆၶႃႈ။ သိုဝ်ႇၶၢဝ်ႇတီႈဝေႃႇသျိင်ႇတၢၼ်ႇၵေႃႈ လၢႆးငၢၼ်းဝႃႈ ၽွင်းတၢင်မိူင်းၶႄႇ ဢၼ်မီးတီႈၼႂ်းဝေႃႇသျိင်ႇတၢၼ်ႇ ဢမ်ႇၼၼ်ၵေႃႈ တီႈၼႂ်းမိူင်းဢမေႇရိၵၢၼ်ႇၼၼ်ႉၶႃႈ ထုၵ်ႇလူင်ပွင်ၸိုင်ႈဢမေႇရိၵၢၼ်ႇ ႁွင်ႉထူပ်းတႃႇဢုပ်ႇလၢတ်ႈထိုင် လွင်ႈႁဵတ်းသၢင်ႈၶႄႇ ၼႂ်းပိုၼ်ႉတီႈထႆႇဝၢၼ်ႇၼၼ်ႉယူႇၼႆၶႃႈ။ သိုဝ်ႇၶၢဝ်ႇၶွင်ၶႄႇၵေႃႈ ဢွၵ်ႇမႃးလၢတ်ႈဝႃႈ လွင်ႈတူင်ႉၼိုင်ၵၢၼ်ၽိုၵ်းၽွၼ်ႉသိုၵ်းၶွင်ၶႄႇပွၵ်ႈၼႆႉၶႃႈ ပဵၼ်ၵၢၼ်ၽိုၵ်းၽွၼ်ႉသိုၵ်းမူၵ်းတိုၵ်း လႄႈ ၼႄႁႂ်ႈႁၼ်ဝႃႈ ၶႄႇၼၼ်ႉၶႃႈ ၸၢင်ႈပိၵ်ႉဢိုတ်းလႆႈ လႅၼ်ၶႅၼ်ႈၼႃႈၾႃႉ လႄႈ ၼႃႈၼမ်ႉၶွင်ထႆႇဝၢၼ်ႇၼၼ်ႉလႆႈၼႆၶႃႈ။ ၽူႈတၢင်လၢတ်ႈၽၢႆႇလွင်ႈမၼ်ႈၼိမ်သဝ်း တီႈၼႂ်းႁိူၼ်းႁေႃၶၢဝ်ၵေႃႈ လၢတ်ႈဝႃႈ ဢမေႇရိၵၢၼ်ႇၶႃႈ တေၶၢႆႉဝၼ်း ၸၢမ်းယိုဝ်းမၢၵ်ႇမိတ်ႉသၢႆးၶၢမ်ႈမိူင်း ဢၼ်ဝၢင်းၽႅၼ်ဝႆႉ ၶၢဝ်းတၢင်းႁိုင်ၼၼ်ႉၼႆၶႃႈ တႃႇၸွႆႈလူတ်းယွမ်းလွင်ႈၶဵင်ႈၶႅင် ဢၼ်ၵိူတ်ႇၶိုၼ်ႈပဵၼ်မႃးၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶႄႇၽိုၵ်းၽွၼ်ႉၵၢၼ်သိုၵ်း ဢေႃႈၶႃႈ ၸမ်ပိုၼ်ႉတီႈထႆႇဝၢၼ်ႇၼၼ်ႉၶႃႈၼေႃႈ။ တေလႆႈဝႃႈ ဢေႃႈၶႃႈ ၶႅၼ်ႈၼႃႈၶႅၼ်ႈၸိူဝ်းၼႆႉၵေႃႈ ၶဝ်ႈၸမ်ႁႅင်းယူႇၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶဝ် ဢုပ်ႇလၢတ်ႈမႃး တင်းၼမ်တင်းလၢႆၼႆၶႃႈၼေႃႈ။ လႆႈယိၼ်းသဵင်ႁဝ်းၶႃႈ သွင်ၵေႃႉပီႈၼွင်ႉယူႇၼႆၶႃႈ။ ဢေႃႈ ယဝ်ႉၵေႃႈ ယင်းမီးၽူႈပၼ်ႁႅင်းၶဝ် လၢတ်ႈမႃးဝႃႈ ပေႃးမၼ်းၵဝ်ႇၵေႃႈ သိုဝ်ႉဢၼ်မႂ်ႇၼႆၶႃႈၼေႃႈ။ တႃႇတေသိုဝ်ႉဢၼ်မႂ်ႇၼႆႉ ဢမ်ႇၸႂ်ႈလွင်ႈငၢႆႈငၢႆႈၼႆၶႃႈ။ ဢေႃႈ ယွၼ်ႉပိူဝ်ႈ ၶႃႈ ၽႃႇဝ တီႈႁွင်ႈၵၢၼ်ႁဝ်းၶႃႈၼႆႉၵေႃႈ တိုၵ်ႉပဵၼ်ၽွင်းဢၼ်တီႈ သၢင်ႈတူဝ်မႂ်ႇမႂ်ႇၵူၺ်းၼႆၶႃႈၼေႃႈ။ တႃႇတေသိုဝ်ႉၶိူင်ႈၵမ်ႉၵႅမ် ဢၼ်တေၸႂ်ႉလႆႈလီလီၼၼ်ႉၵေႃႈ ငိုၼ်းၸႂ်ႉၸၢႆႇၸိူဝ်းၼႆႉ မၼ်းမီးလွင်ႈယၢပ်ႇၽိုတ်ႇၼႆၶႃႈ။ ဢေႃႈ ယွၼ်ႉၼၼ်လႄႈ ယွမ်းၼွမ်းထိုင်ပီႈၼွင်ႉၶဝ်ၵူႈၵေႃႉယူႇၼႆၶႃႈၼေႃႈ။ မၢင်ပွၵ်ႈၵေႃႈ သဵင်ၸိူဝ်းၼႆႉ ဢမ်ႇလႆႈယိၼ်းသေ ၵႆႉၵႆႉမီးပၼ်ႁႃၼႂ်းတွၼ်ႈလၢႆးၵၢၼ်ၼႆၶႃႈ။ ဢေႃႈ ယွမ်းၼွမ်းထိုင်ၵူႈၵေႃႉၵူႈၸဝ်ႈယူႇၼႆၶႃႈၼေႃႈ။ တွၼ်ႈတႃႇတေသိုဝ်ႉမႂ်ႇၼၼ်ႉၵေႃႈ ႁဝ်းၶႃႈတေၶတ်းၸႂ်သေၵေႃႈ သိုဝ်ႉဢၼ်မႂ်ႇႁႂ်ႈလႆႈယူႇၼႆၶႃႈ။ ဢေႃႈ ဝၼ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ႁပ်ႉထွမ်ႇမႃးယူႇ တင်းၼမ်တင်းလၢႆၶႃႈ။ ဢေႃႈ ယိၼ်းၸူမ်းတီႈၶဝ်ႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ယဝ်ႉၵေႃႈ ပိုၼ်ၽႄႈပၼ်ပႃးလၢႆးၵၢၼ်ၸိူဝ်းၼႆႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈ မႃးတူၺ်းၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ်ဢႃႇသီႇယၼ်ႇၶႃႈ။ ဢေႃႈ ဢၼ်ၼႆႉၵေႃႈ ယူႇတီႈၽွင်းလူင်ၽၢႆႇၼွၵ်ႈမိူင်း မႁႃႇဢမ်းၼၢတ်ႈ ၸေႃႇတူဝ်ႇလုမ်ႈၾႃႉၵေႃႈ ၶဝ်ႈႁူမ်ႈပၢင်ၵုမ်ဢေးသျႃး ပွတ်းဝၼ်းဢွၵ်ႇ ၵႄႈၵၢင်လွင်ႈၶဵင်ႈၶႅင်ၶႄႇလႄႈ ဢမေႇရိၵၢၼ်ႇ ပွၵ်ႈၵမ်းၼႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2022 ၶႃႈ ၼႂ်းဝၼ်းလိူၼ် 9 မႂ်ႇ 9 ၶမ်ႈ ပီတႆး 2116 ၼီႈၼၼ်ႉၶႃႈ။ ဢေႃႈ လၢႆၸိုင်ႈမိူင်း ၸိူဝ်းပဵၼ်မႁႃႇဢမ်းၼၢတ်ႈ ၼႂ်းလုမ်ႈၾႃႉ မိူၼ်ၼင်ႇ ဢမေႇရိၵၢၼ်ႇ ရတ်ႉသျႃး ၶႄႇလႄႈ ၸပၢၼ်ႇ ၸိူဝ်းၼႆႉၶႃႈ ၶဝ်ႈႁူမ်ႈပၢင်ၵုမ်လူင်ဢေးသျႃးဝၼ်းဢွၵ်ႇၼႆၶႃႈၼေႃႈ။ ပွတ်းဝၼ်းဢွၵ်ႇ ႁူမ်ႈတင်းမူတ်း 27 မိူင်းၶႃႈ တီႈဝဵင်းလူင်ၽၼူမ်ပိၼ်ႇ ၸိုင်ႈမိူင်းၵမ်ႇပေႃးတီးယႃး ၵႄႈၵၢင်လွင်ႈဢမ်ႇၼိမ်သဝ်း တီႈၵုၼ်ထႆႇဝၢၼ်ႇၼႆႉၼႆၶႃႈၼေႃႈ။ တီႈလႆႈဝႃႈ မိူဝ်ႈဝႃးၼႆႉၵေႃႈ မီးပၢင်ၵုမ်လူင် မိူၼ်ၵၼ်ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ မိူင်းၶႄႇၶႃႈ ဢမ်ႇႁၼ်ၸႂ်လွင်ႈ ၼႅၼ်ႇသီႇ ပေႇလူဝ်ႇသီႇ ႁူဝ်ပဝ်ႈသၽႃးၵူၼ်းမိူင်းဢမေႇရိၵၢၼ်ႇ လႆႈသူႇၸၢႆးထႆႇဝၢၼ်ႇသေတႃႉၶႃႈ ဝၢင်ႇဢီႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇၵေႃႈ ၶဝ်ႈႁူမ်ႈပၢင်ၵုမ်ၵႂႃႇယူႇမိူၼ်ၵၼ်ၼႆၶႃႈၼေႃႈ။ ပဵၵ်ႉသမ်ႉဝႃႈ ၼႂ်းလွင်ႈၶဵင်ႈၶႅင် ဢမေႇရိၵၢၼ်ႇလႄႈၶႄႇၼႆႉ ဢမ်ႇမီး ဢမ်ႇလီယူႇသေတႃႉၵေႃႈ ၶႄႇၵေႃႈၶဝ်ႈႁူမ်ႈယူႇၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ပၢင်ၵုမ်ပွၵ်ႈၵမ်းၼႆႉၶႃႈၼေႃႈ ပဵၼ်ပၢင်ၵုမ်လူင် ဢၼ်ၸုမ်းဢႃႇသီႇယၼ်ႇ ပဵၼ်ငဝ်ႈငႃႇသေၵေႃႈ ၸတ်းႁဵတ်း မီးယူႇ 27 ၸိုင်ႈမိူင်းၼႆၶႃႈ ၶိုၼ်ႈႁွတ်ႈၶဝ်ႈႁူမ်ႈၼႆၶႃႈ။ ဢေႃႈ ၽၢႆႇတၢင်းဢႃႇသီႇယၼ်ႇၵေႃႈ လႆႈပၼ်ၾၢင်ႉထိုင် ၵဵဝ်ႇလူၺ်ႈလွင်ႈပၼ်ႁႃပိုၼ်ႉတီႈၵႅပ်ႈထႆႇဝၢၼ်ႇၼၼ်ႉဝႃႈ သင်မႁႃႇဢမ်းၼၢတ်ႈ ၼပ်ႉသၢင်ႈၽိတ်းပိူင်ၸိုင် ၸၢင်ႈမီးလွင်ႈတုမ်ႉတိူဝ်ႉၵၼ် ပွၵ်ႈၵမ်းယႂ်ႇယူႇၼႆၶႃႈၼေႃႈ။ တေလႆႈဝႃႈ ၶႃႈ တေမီးလွင်ႈတုမ်ႉတိူဝ်ႉၵၼ် ပဵၼ်ပွၵ်ႈၵမ်းယႂ်ႇသုတ်းၼင်ႇၵဝ်ႇၼႆၶႃႈ။ ဢေႃႈ ဝၢႆးသေ ၼႅၼ်ႇသီႇ ပေႇလူဝ်ႇသီႇၶႃႈ ႁူဝ်ပဝ်ႈသၽႃးၵူၼ်းမိူင်းဢမေႇရိၵၢၼ်ႇ သူႇၸၢႆးထႆႇဝၢၼ်ႇသေၵေႃႈ ပွၵ်ႈမိူဝ်းၵႂႃႇၼၼ်ႉၶႃႈၼေႃႈ ၶႄႇဢမ်ႇႁၼ်ၸႂ်လႄႈ ဢဝ်ႁႅင်းၶိူင်ႈၵွင်ႈၵၢင်ႇ မၢၵ်ႇမိတ်ႉသၢႆး ႁိူဝ်းမိၼ်တိုၵ်း ႁိူဝ်းတိုၵ်း တင်းၼမ်တင်းလၢႆ ၽိုၵ်းၽွၼ်ႉၵၢၼ်သိုၵ်း လွမ်ႉႁွပ်ႈၵုၼ်ထႆႇဝၢၼ်ႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ်တေလႆႈႁပ်ႉထွမ်ႇ ႁပ်ႉငိၼ်း ႁပ်ႉႁၼ်ၵၼ်ယူႇၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈၵေႃႈ ဢဝ်မႃးတေႃႇတႆႇၶႆႈၼႄပၼ်ၵမ်းလဵဝ်ၼႆၶႃႈ။ ဢေႃႈ ၸိူင်ႉၼင်ႇၼၼ်ၶႃႈ တီႈတၢင်းပၢင်ၵိၼ်လဵင်ႉၶဝ်ႈၶမ်ႈ တီႈတၢင်းဝဵင်းလူင်ၽၼူမ်ပိၼ်ႇ တီႈတၢင်းၵမ်ႇပေႃးတီးယႃးၼႆႉၼႆၶႃႈၼေႃႈ။ ၼၼ်ႉၵေႃႈ ယူႇတီႈဝၢင်ႇဢီႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ၼႄၽၢင်ႁၢင်ႈဢမ်ႇႁၼ်ၸႂ် လွင်ႈၼႅၼ်ႇသီႇ ပေႇလူဝ်ႇသီႇ မႃးတီႈထႆႇဝၢၼ်ႇၼၼ်ႉသေၵေႃႈ လႆႈပၢႆႈဢွၵ်ႇၵႂႃႇပႅတ်ႈ တီႈပၢင်ၵိၼ်ၶဝ်ႈႁူမ်ႈမူႇ ဢၼ်မီးၽွင်းလူင်ၽၢႆႇၼွၵ်ႈမိူင်း မႁႃႇဢမ်းၼၢတ်ႈ လၢႆလၢႆၸိုင်ႈမိူင်း ၶဝ်ႈႁူမ်ႈယူႇၸွမ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႄဢွၵ်ႇမႃးၽၢင်ႁၢင်ႈ ဢၼ်တႅၵ်ႇလႅင်းဝႃႈ ဢမ်ႇႁၼ်ၸႂ်တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈ ၼႅၼ်ႇသီႇ ပေႇလူဝ်ႇသီႇ ၶဝ်ႈမႃးဢွၵ်ႇၵႂႃႇတီႈၵုၼ်ထႆႇဝၢၼ်ႇၼၼ်ႉၵေႃႈ ၽၢႆႇတၢင်းၶႄႇၶႃႈၼေႃႈ ၵေႃႈယွၼ်ႉပိူဝ်ႈဝႃႈ ဢမ်ႇႁၼ်ၸႂ်သေလႄႈ ၶႂၢမ်းသပိတ်ႉ ၼႅၼ်ႇသီႇ ပေႇလူဝ်ႇသီႇ ဢိၵ်ႇတင်းၼႃႈႁိူၼ်းမၼ်းၼႆၶႃႈ လႆႈဝႃႈ ၶႂၢမ်းသပိတ်ႉၵမ်းလဵဝ်ၵေႃႈဝႃႈလႆႈၼႆၶႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ဢေႃးၵၢတ်ႉ 2022 ၼၼ်ႉၼႆၶႃႈ မိူဝ်ႈဝႃးၼႆႉၶႃႈ ၽူႈတၢင်လၢတ်ႈႁွင်ႈၵၢၼ်လူင်ၽၢႆႇၼွၵ်ႈမိူင်း မိူင်းၶႄႇၵေႃႈလၢတ်ႈဝႃႈ လူင်ပွင်ၸိုင်ႈၶႄႇၶႃႈ တႅပ်းတတ်းၶႂၢမ်းသပိတ်ႉ ၼႅၼ်ႇသီႇ ပေႇလူဝ်ႇသီႇ ႁူဝ်ပဝ်ႈသၽႃးတႅၼ်းၽွင်းၵူၼ်းမိူင်းဢမေႇရိၵၢၼ်ႇ ဢိၵ်ႇတင်းၵူၼ်းၼႂ်းၼႃႈႁိူၼ်းမၼ်းၼၼ်ႉၵမ်းလဵဝ်ၼႆၶႃႈ ၸွမ်းလူၺ်ႈၵၢၼ်ဢွၵ်ႇၶၢဝ်းတၢင်းမႃးတီႈထႆႇဝၢၼ်ႇၼႆၶႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ ၵၢၼ်ဢွၵ်ႇၶၢဝ်းတၢင်းမႃးတီႈထႆႇဝၢၼ်ႇၼႆႉ လူၺ်ႈပဵၼ်ႁူဝ်ပဝ်ႈသၽႃးတႅၼ်းၽွင်းၵူၼ်းမိူင်းဢမေႇရိၵၢၼ်ႇၼၼ်ႉ လၢတ်ႈလႆႈဝႃႈပဵၼ်ႁႅင်းဢီးသူၼ်းၵၢၼ်ဢၼ်ႁၢႆႉႁႅင်းတႄႉတႄႉၼႆၶႃႈ။ ယွၼ်ႉၼၼ်လႄႈ ၸင်ႇလႆႈၶႂၢမ်းသပိတ်ႉ ၸွမ်းၼင်ႇဢၼ်ၵွင်ႉၵၢႆႇတင်းပၵ်းပိူင်မၢႆမီႈၶွင်ၶႄႇမီးဝႆႉၼၼ်ႉၼႆၶႃႈ။ ၵၢၼ်ဢွၵ်ႇၶၢဝ်းတၢင်းမႃးထႆႇဝၢၼ်ႇၼႆႉၵေႃႈ လႆႈဝႃႈပဵၼ်လွင်ႈႁဵတ်းသၢင်ႈဢၼ်ဢမ်ႇသူၼ်ၸႂ်ၼိူဝ်လွင်ႈမႆႈၸႂ်လႄႈ လွင်ႈဢမ်ႇႁၼ်လီၶွင်ၶႄႇၼၼ်ႉတႄႉတႄႉၼႆၶႃႈ။ လိူဝ်သေၼၼ်ႉ ယင်းလႃႉယႃႉလူႉ ပိူင်ဢုပ်ႉပိူင်ႇလိၼ်လႅၼ်ၶွင်ၶႄႇ ထိုင်တီႈယႃႉလူႉပႃး ပိူင်ၵၢၼ်ဢၼ်ဝႃႈၶႄႇပဵၼ်ၸိုင်ႈလဵဝ်ၼႆၼၼ်ႉ ႁၢႆႉႁႅင်းဝႆႉတႄႉတႄႉယူႇၼႆၶႃႈ။ ႁူမ်ႈပႃးပူၼ်ႉပႅၼ်ၼိူဝ်လွင်ႈၵတ်းယဵၼ်ၼိမ်သဝ်းလႄႈ လွင်ႈလွတ်ႈလႅဝ်းတီႈၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇၼၼ်ႉၼႆၶႃႈ။ လွင်ႈဢၼ် ၼႅၼ်ႇသီႇ ပေႇလူဝ်ႇသီႇ ဢွၵ်ႇၶၢဝ်းတၢင်းမႃးထိုင်ထႆႇဝၢၼ်ႇ ၼႂ်းဝၼ်းထီႉ 2 လိူၼ်ဢေႃးၵၢတ်ႉ ယၢမ်းၵၢင်ၶိုၼ်းၼၼ်ႉလႄႈ လႆႈဢွၵ်ႇၵႂႃႇ မိူဝ်ႈဝၼ်းထီႉ 3 လိူၼ်ဢေႃးၵၢတ်ႉၼၼ်ႉသေ ၽၢႆႇၽူႈမီးၸၼ်ႉသုင် လႆႈဝႃႈပဵၼ်ၽူႈမီးပုၼ်ႈၽွၼ်းၸၼ်ႉသုင် ဢၼ်ဢွၵ်ႇၶၢဝ်းတၢင်းမႃးထႆႇဝၢၼ်ႇ တႄႇၸဵမ်မိူဝ်ႈပီ 1997 ၼၼ်ႉၼႆၶႃႈ။ ဢွၼ်တၢင်းၼၼ်ႉၵေႃႈ ၶႄႇၵေႃႈလၢတ်ႈယူႇဝႃႈ ၵၢၼ်ဢွၵ်ႇၶၢဝ်းတၢင်းၶွင် ၼႅၼ်ႇသီႇ ပေႇလူဝ်ႇသီႇ ၼႆႉၶႃႈ တေပဵၼ်ႁႅင်းဢီးသူၼ်း ဢၼ်တေၸၢင်ႈပဵၼ်ၽေးလႆႈလႄႈ ပၼ်ၵႂၢမ်းမၼ်ႈဝႃႈ တေတုမ်ႉတွပ်ႇၶိုၼ်းႁၢဝ်ႈႁႅင်း မိူဝ်ႈဢၼ် ၼႅၼ်ႇသီႇ ၽူဝ်ႇလူဝ်ႇသီႇ ၶဝ်ႈမႃးယူႇတီႈထၢႆႇဝၢၼ်ႇၼႆၶႃႈ။ လူင်ပွင်ၸိုင်ႈၶႄႇၵေႃႈ ပိုၼ်ၽၢဝ်ႇ ၽိုၵ်းသိုၵ်းတီႈၼႂ်းပိုၼ်ႉတီႈၵႅပ်ႈထၢႆႇဝၢၼ်ႇၼၼ်ႉၵမ်းလဵဝ်ၼႆၶႃႈ။ မိူဝ်ႈဝၼ်းဢၼ်တီႈ ၼႅၼ်ႇသီႇ ၽူဝ်ႇလူဝ်ႇသီႇ မႃးတီႈထၢႆႇဝၢၼ်ႇၼၼ်ႉၼႆၶႃႈ။ လူၺ်ႈမီးၽိုၵ်းသိုၵ်းလွမ်ႉႁွပ်ႈဝႆႉၵုၼ်ထၢႆႇဝၢၼ်ႇၼၼ်ႉ ပဵၼ်ႁူၵ်းတီႈလႄႈ ၸႂ်ႉတိုဝ်း ၵၢၼ်ၽိုၵ်းသိုၵ်းၼၼ်ႉၵေႃႈ တေၸႂ်ႉတိုဝ်းမၢၵ်ႇၵွင်ႈတႄႉသေယိုဝ်း ဢိၵ်ႇတင်း မၵ်းတမ်းၵၢၼ်ၵႃႉၶၢႆၸွမ်းထၢႆႇဝၢၼ်ႇ မၵ်းတမ်းၵၢၼ်ၵႃႉၶၢႆၸွမ်းထၢႆႇဝၢၼ်ႇ တႃႇတေပဵၼ်ၵၢၼ်တုမ်ႉတွပ်ႇၶိုၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်တီႈ ၼႅၼ်ႇသီႇ ၽူဝ်ႇလူဝ်ႇသီႇ မႃးတီႈထၢႆႇဝၢၼ်ႇၼႆၶႃႈ။ လိူဝ်သေၼၼ်ႉၵေႃႈ ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၶႄႇ ယင်းလၢတ်ႈဝႃႈ ၵၢၼ်တႅပ်းတတ်း တႃႇတတ်းၶၢတ်ႇလွင်ႈၸမ်ၸႂ်ၵၼ် တီႈၼႂ်းၽွင်းတၢင်လုမ်း ၸွမ်းဢမေႇရိၵၢၼ်ႇ ၽၢႆႇၵၢၼ်သိုၵ်းလႄႈၵူၼ်းမိူင်း တႃႇတုမ်ႉတွပ်ႇၶိုၼ်း ၼႅၼ်ႇသီႇ ၽူဝ်ႇလူဝ်ႇသီႇ ဢၼ်မႃးတီႈထၢႆႇဝၢၼ်ႇၼၼ်ႉၵေႃႈ ၽၢႆႇတၢင်းၶႄႇၶဝ်ၵေႃႈ လႆႈပိုတ်ႇလၢတ်ႈၼႄ ဢွၵ်ႇၸိုဝ်ႈမႃးယူႇ ၵဵဝ်ႇလူၺ်ႈလွင်ႈ လူၺ်ႈတီႈဢမ်ႇမီးၵၢၼ်တိတ်းတေႃႇၸွမ်းသိုဝ်ႇၵၢင် ၼႂ်းၵႄႈၵၢင်ၸဝ်ႈၼႃႈတီႈၶႄႇလႄႈဢမေႇရိၵၢၼ်ႇၼႆၶႃႈ။ လွင်ႈၸတ်းၵၢၼ်ပၢင်ၵုမ်ၸုမ်းႁဵတ်းၵၢၼ် ၼႂ်းၵႄႈၵၢင်ၽၢႆႇၶႄႇ ၽၢႆႇၵႅတ်ႇၶႄသွင်ၸိုင်ႈမိူင်းၼႆၶႃႈ။ ၵၢၼ်ၵိူဝ်းၵုမ်လွင်ႈမၼ်ႈၼိမ်သဝ်း ၼႂ်းသဵၼ်ႈတၢင်းၼမ်ႉ လွင်ႈႁူမ်ႈမိုဝ်းၵဵဝ်ႇလူၺ်ႈလွင်ႈၵူၼ်းပၢႆႈၽေးဢၼ်ၽိတ်းပၵ်းပိူင် တေႃႇထိုင်လွင်ႈၸွႆႈထႅမ်ၼႂ်းၵၢၼ်တႅပ်းတတ်းတြႃး လွင်ႈၵေႃႇၵၢၼ်ႁၢႆႉၶၢမ်ႈမိူင်း လွင်ႈၵုမ်းထိင်းယႃႈမဝ်းၵမ် လွင်ႈၾိင်ႈၾႃႉရႃႇသီႇ လႅၵ်ႈလၢႆႈၵၢၼ်ဢုပ်ႇဢူဝ်းတၢင်းၾူၼ်း ၼႂ်းၵႄႈၵၢင် ၽူႈၵုမ်းၸီႉသင်ႇၽၢႆႇတပ်ႉသိုၵ်း ၼႂ်းၵႄႈၵၢင်သွင်ၸိုင်ႈမိူင်း ၸိူဝ်းၼႆႉၵေႃႈ တေထုၵ်ႇတတ်းၶၢတ်ႇပႅတ်ႈမိူၼ်ၵၼ်ၼႆၶႃႈ။ လႆႈဝႃႈလွင်ႈၸမ်ၸႂ် ၼႂ်းၵႄႈၵၢင်ဢမေႇရိၵၢၼ်ႇၼႆႉၵေႃႈ တတ်းၶၢတ်ႇမႃးၼမ်တႄႉတႄႉယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ယိင်ႈၶႅၼ်းတေဝႃႈ ႁၢႆႉႁႅင်းမႃး လွင်ႈၵပ်းသိုပ်ႇၵၼ်ၸိူဝ်းၼႆႉၵေႃႈ ၽၢႆႇတပ်ႉၽွင်းတၢင်ၸိူဝ်းၼႆႉၵေႃႈ လူတ်းယွမ်းလူင်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းၼႂ်းလွင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢိတ်းၼိုင်ႈၶႃႈ။ ဢေႃႈ တေလႆႈဝႃႈ တိုၵ်ႉမီးလွင်ႈၽႄႈလၢမ်းယူႇၼႆၶႃႈၼေႃႈ။ တီႈတၢင်းမိူင်းႁူမ်ႈတုမ်ၶႃႈ ယၢမ်းလဵဝ် ၵူၼ်းတိတ်းၸပ်းၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႈ မီးယူႇ 614,170 ၵေႃႉၶႃႈ။ ဢေႃႈ ၵူၼ်းလူႉသဵင်ႈတၢႆ မီးၼမ်ထိုင် 592,970 ၵေႃႉၶႃႈ။ ၵူၼ်းဢၼ်လူႉ ၶေႃႈမၼ်းၶႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၶႃႈၼႃႇ မီးယူႇ 592,970 ၵေႃႉၶႃႈ။ ၵူၼ်းဢၼ်လူႉသဵင်ႈတၢႆသမ်ႉ မီးယူႇ 19,434 ၵေႃႉၶႃႈ။ ဢေႃႈ တီႈတၢင်းမိူင်းထႆးၶႃႈ ယၢမ်းလဵဝ် ၵူၼ်းတိတ်းၸပ်းမီးယူႇ 4,603,359 ၵေႃႉၶႃႈ။ ဢေႃႈ တီႈတၢင်းမိူင်းထႆးၶႃႈၼႃႇ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 4,505,548 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 31,564 ၵေႃႉၶႃႈ။ ဢေႃႈ တေလႆႈဝႃႈ ၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တိုၵ်ႉမီးလွင်ႈၽႄႈလၢမ်း ႁၢဝ်ႈႁႅင်းယူႇၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ၽၢႆႇတၢင်း ပၢႆးယူႇလီၶဝ်ၸိူဝ်းၼႆႉၵေႃႈ တေဢမ်ႇလႆႈႁပ်ႉၶေႃႈမုၼ်းၼင်ႇတႅတ်ႈတေႃးၼႆၶႃႈ။ ဢေႃႈ ယၢမ်းလဵဝ်ၵေႃႈ တေလႆႈဝႃႈ ယူတ်းယႃတူဝ်လီႁိူၼ်း ႁင်းၵူၺ်းၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ဢေႃႈ ဢၼ်တိတ်းၸပ်းၼႆၶႃႈ။ ဢေႃႈ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်း သၢမ်ၸိုင်ႈမိူင်း ဢၼ်တိတ်းၸပ်းၼမ်လိူဝ်ပိူၼ်ႈ ၼႂ်းလုမ်ႈၾႃႉၶႃႈ။ မိူင်းထီႉၼိုင်ႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇဝႆႉယူႇၶႃႈ။ ဢေႃႈ ဢမေႇရိၵၢၼ်ႇ မီးၵူၼ်းတိတ်းၸပ်းၼမ်ထိုင် 93,866,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 158,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 88,823,000 ပၢႆၶႃႈ။ မိူင်းထီႉသွင် ပဵၼ်မိူင်းဢိၼ်းတီးယႃးၶႃႈ။ ဢေႃႈ ဢိၼ်းတီးယႃး မီးၵူၼ်းတိတ်းၸပ်းၼမ်ထိုင် 44,126,900 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 526,600 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 43,465,500 ပၢႆၶႃႈ။ မိူင်းထီႉသၢမ် ပဵၼ်မိူင်းၾရၢင်ႇသဵတ်ႈၶႃႈ။ ဢေႃႈ ၾရၢင်ႇသဵတ်ႈ မီးၵူၼ်းတိတ်းၸပ်းၼမ်ထိုင် 34,024,500 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 152,000 ပၢႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 32,790,000 ပၢႆၶႃႈ။ တေလႆႈဝႃႈ ၾရၢင်ႇသဵတ်ႈၼႆႉၵေႃႈ ၶိုၼ်ႈမႃးၼႂ်းဝူင်ႈ ပူၼ်ႉမႃးၼႂ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ မိူင်းထီႉသၢမ်ၶႃႈ။ ဢေႃႈ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ပရႃႇၸီး ပဵၼ်မိူင်းထီႉသၢမ် ၼႂ်းလုမ်ႈၾႃႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈ မႃးတူၺ်းၸွတ်ႇတူဝ်ႈတၢင်းလုမ်ႈၾႃႉၶႃႈ။ မီးယူႇ 227 မိူင်းၶႃႈ။ ဢေႃႈ ၸွတ်ႇတူဝ်ႈတၢင်းလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ၵူၼ်းတိတ်းၸပ်း မီးၵႂႃႇထိုင် 587,934,162 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ မီးၼမ်ထိုင် 6,434,357 ၵေႃႉၶႃႈ။ ဢေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 5,058,000 953,319 ၵေႃႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈ ႁဝ်းၶႃႈလႆႈဢဝ်မႃးတီႈဝႅပ်ႉသၢႆႉ ၾေႃးဢူဝ်ႇမေႇတႃႇသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း ၶၼ်ၼမ်ႉမၼ်းၸၢၵ်ႈ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ဢေႃးၵၢတ်ႉ 2022 ၼႆႉၼႆၶႃႈ။ ၶၼ်ၶမ်းၶွၵ်ႉ တီႈတႃႈၵုင်ႈၶႃႈ ၶမ်း 1 ၵျၢပ်ႈ 2,375,000 ပျႃးၼႆၶႃႈ။ ၶၼ်ၶမ်းလူင်းမႃး 50,000 ပျႃးၼႆၶႃႈ။ ၶၼ်လႅၵ်ႈငိုၼ်းၶႃႈ ငိုၼ်းဢမေႇရိၵၢၼ်ႇ 1 တေႃႇလႃႇ 1,852 ပျႃး၊ ငိုၼ်းယူးရူဝ်ႇ 1 ယူးရူဝ်ႇ 1,887 ပျႃး၊ ငိုၼ်းသိင်ႇၵႃႇပူဝ်ႇ 1 တေႃႇလႃႇ 1,340 ပျႃး၊ ငိုၼ်းမလေးသျႃး 1 ရိင်းၵိတ်ႉ 415 ပျႃး၊ ငိုၼ်းၶႄႇ 1 ယွၼ်ႇ 273 ပျႃး၊ ငိုၼ်းထႆး 1 ဝၢတ်ႇ 51 ပျႃးၼႆၶႃႈ။ ၶၼ်ၼမ်ႉမၼ်းၸၢၵ်ႈၶႃႈ ၼမ်ႉမၼ်းတီႇၸႄႇ ယူဝ်းယူဝ်း 1 လီႇတႃႇ 1,970 ပျႃး၊ တီႇၸႄႇပရီႇမီႇယမ်ႇ 1 လီႇတႃႇ 2,025 ပျႃး၊ ၶၼ်ၼမ်ႉမၼ်းယူဝ်းယူဝ်း လူတ်းလူင်းမႃးယူႇ 100 ပျႃး၊ ၼမ်ႉမၼ်းပရီႇမီႇယမ်ႇ လူတ်းလူင်းမႃးယူႇ 65 ပျႃးၼႆၶႃႈ။ ၼမ်ႉမၼ်းထၢတ်ႈသီႇၶႃႈ ဢွပ်ႉတဵင်း 92 1 လီႇတႃႇ 1,615 ပျႃး၊ ဢွပ်ႉတဵင်း 95 1 လီႇတႃႇ 1,740 ပျႃး၊ ၶၼ်ၼမ်ႉမၼ်းလူတ်းလူင်းမႃးယူႇ 92၊ ၼမ်ႉမၼ်းထၢတ်ႈသီႇ ဢွပ်ႉတဵင်း 92 လူတ်းလူင်းမႃးယူႇ 65 ပျႃး၊ ဢွပ်ႉတဵင်း 95 လူတ်းလူင်းမႃးယူႇ 75 ပျႃးၼႆၶႃႈ။ ဢေႃႈၶႃႈ တေလႆႈဝႃႈ မိူဝ်ႈၼႆႉၼႆၶႃႈၼေႃႈ ၶၼ်ၼမ်ႉမၼ်းယွမ်းလူင်းမႃး ႁူဝ်ပႃးတင်းၶၼ်ၶမ်းၵေႃႈ လူင်းမႃးယူႇ 50,000 ပျႃးၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝႃးတႄႉၵေႃႈ မီးယူႇ 2,400,000 ပၢႆၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၼ်ၶမ်းၼႆၶႃႈၼေႃႈ။ တေလႆႈဝႃႈ မိူဝ်ႈၼႆႉ ၶၼ်ၶမ်းလူင်းမႃး 50,000 ၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းၶႃႈ သွင်ၶေႃႈ ပီႈၼွင်ႉတႄႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ၼႂ်းတွၼ်ႈလၢႆးၵၢၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈမႃးဢုပ်ႇဢူဝ်းတွင်ႈတၵ်ႉပီႈၼွင်ႉၶဝ်ဢိတ်းၼိုင်ႈၵွၼ်ႇ ႁဝ်းၶႃႈတေၽၢတ်ႇယၢၼ်မိူဝ်းၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈ။ ဢေႃႈ ႁပ်ႉထွမ်ႇယူႇတီႈတၢင်းၵုင်းထဵပ်ႈၼႆၶႃႈၼေႃႈ ၵဵင်းမႆႇၼႆၶႃႈ။ ၼမ်ႉတူႈၵေႃႈ ႁပ်ႉထွမ်ႇယူႇ လမ်းပၢင်းၸိူဝ်းၼႆႉၼႆၶႃႈၼေႃႈ။ တၢင်ႉယၢၼ်းၼႆၶႃႈ။ ဢေႃႈ ၼမ်ႉလၼ်ႈၸိူဝ်းၼႆႉၵေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တႃႈၶီႈလဵၵ်း ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ မိူင်းပဵင်း ႁပ်ႉထွမ်ႇယူႇၼႆၶႃႈ။ ဢေႃႈ ၵျွၵ်ႉမႄးၸိူဝ်းၼႆႉၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယူႇတီႈတၢင်းလႃႈသဵဝ်ႈၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ဢေႃႈ မႂ်ႇသုင်ၶႃႈၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတီႈတၢင်းလႃႈသဵဝ်ႈၼႆၶႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းတီႈၶဝ်ႈမႃးႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ ဝၼ်းမိူဝ်ႈၽုၵ်ႈမႃး ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၶၢဝ်းယၢမ်းႁူဝ်ၶမ်ႈၼႆၶႃႈ။ ၶၢဝ်းယၢမ်းမိူင်းတႆးၵေႃႈ တေပဵၼ် 5 မူင်းၶိုင်ႈၼႆၶႃႈ။ ၶၢဝ်းယၢမ်းမိူင်းထႆးၵေႃႈ တေတူၵ်းယူႇ 6 မူင်းၼႆႉၼႆၶႃႈ။ ဢေႃႈၶႃႈ ႁူပ်ႉထူပ်းၸွမ်းႁဝ်းၶႃႈလႆႈတီႈ Tai Freedom Video ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် မီးတၢင်းမူၼ်ႈသိူဝ်းသေၵမ်းၶႃႈ။ ဢေႃႈ ႁဝ်းၶႃႈယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ လွတ်ႈယွတ်ႈတႅမ်ႈပိုၼ်းၼၼ်ႉ မၼ်းႁိုဝ်တူဝ်ပဵၼ်ၶႅဝ် ပုၼ်ႈတႃႇလွတ်ႈလႅဝ်းလႄႈ မၼ်းလႆႈယိုၼ်ႈ ၼမ်ႉႁိူဝ်ႈလႄႈၶႆႇၼၼ်ႉ မၼ်းႁိုဝ်ႁွၼ်ႇမဵၼ်သႃႇ လႆႈယွၼ်ႇလႆႈတူၵ်းယွႆႈမႃးႁိုင်ယၢဝ်း လိူတ်ႈၵဝ်ႇႁႅင်းမႃး သမ်ႉမီးလိူတ်ႈမႂ်ႇ တေတႅၼ်း တိုၵ်းသိုပ်ႇႁၢင်ႈႁႅၼ်းပႂ်ႉဢၢႆႈၶႅၼ်းဢိူဝ်ႈ။ ပိူၼ်ႈယွၵ်ႇလဵၼ်ႈႁဝ်းၵေႃႈ တႆႈႁိုဝ်ယွင်ႈၵႂၢင်ႈမဝ်း၊ ပိူၼ်ႈလွၵ်ႇငိုတ်ႈႁဝ်းၵေႃႈ တႆႈႁိုဝ်ၵူဝ်။ ၶႅၼ်းၵဝ် လႆႈပုတ်းယွၼ်း မိူင်းတႆးၵေႃႈလီ ၶႃႈၵဝ် လႆႈႁၵ်ႉယွၼ်း မိူင်းတႆးၵေႃႈလီ။ ပေႃးႁၢႆႉတႄႉ တေတွင်ႈတေတႅၼ်း လႅၼ်ႈၶုၼ်ပၢႆႈတႆးလႄႈ။